မႂ်ႇသုင် ပီႈၼွင်ႉၽူႈထွမ်ႇသဵင်တႆးႁဝ်းၶဝ် ထႅင်ႈၵမ်းၼိုင်ႈၶႃႈ။ ထိုင်မႃးတွၼ်ႈၶၢဝ်ႇသိုပ်ႇသွင်ၼႆႉၶႃႈလႄႈ ၶိုၼ်းမႃးႁူပ်ႉထူပ်းၵၼ်ထႅင်ႈ တင်းၶၢဝ်ႇၸၢႆးၸွမ်ဝၼ်းၶႃႈ။ ၶၢဝ်ႇသိုပ်ႇသွင်ၼႆႉ တေလႆႈငိၼ်းထွမ်ႇၶၢဝ်ႇ ၽူႈၼမ်းတႆး ႁူပ်ႉဢုပ်ႇၵၼ် တီႈဝဵင်းတူၼ်ႈတီး ႁၢင်ႈႁႅၼ်း ပိူဝ်ႈတႃႇဢုပ်ႇဢူဝ်းၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈတႆး။ ၶၢဝ်ႇၽူႈမီးပိုၼ်ႉႁူႉပၢႆးႁၼ် ႁူပ်ႉထူပ်းဢုပ်ႇဢူဝ်း ႁၢင်ႈႁႅၼ်းတႃႇၵေႃႇတင်ႈ ၸၼ်ႉၸွမ်တႆး လႄႈ ၶၢဝ်ႇၾႆးမႆႈႁိူၼ်း တီႈဝၢၼ်ႈပႃႇလဵပ်ႈ ၸႄႈဝဵင်းၼမ်ႉၸၢင် ၵူၼ်းတၢႆၵိုၵ်းႁိူၼ်း သၢမ်ၵေႃႉၼႆၶႃႈ။ ပူၼ်ႉမႃးဝၼ်းထီႉ 11 ထိုင်ဝၼ်းထီႉ 12 လိူၼ်တီႇသႅမ်ႇပႃႇ ပီ 2016 ၸုမ်းၽူႈၼမ်းတႆး ၸုမ်းၽူႈၼမ်းၼႂ်း ၵွင်ပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ဢွၼ်ႁူဝ် ၸတ်းႁဵတ်းပၢင်ၵုမ်လူင် ႁၢင်ႈႁႅၼ်းပိူဝ်ႈတႃႇဢုပ်ႇဢူဝ်းၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈတႆး တီႈဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်း မီးၽူႈယႂ်ႇၵူၼ်းလူင်တႆး လၢႆမူႇလၢႆၸုမ်းၶဝ်ႈႁူမ်ႈ။ ပၢင်ၵုမ်ၼႆႉ ဢုပ်ႇဢူဝ်းလႆႈၸႂ်ၵၼ်ဝႃႈ တေၸႂ်ႉဢဵၼ်ႁႅင်းၵူၼ်းမွၵ်ႈ 200 ၵေႃႉ ၸႅၵ်ႇႁဵတ်းတူဝ်တႅၼ်းပဵၼ် 14 ၸုမ်းသေ သူင်ႇတူဝ်တႅၼ်းၸိူဝ်းၼႆႉ လူင်းပိုၼ်ႉတီႈ ႁူပ်ႉထူပ်းပီႈၼွင်ႉၵူၼ်းမိူင်း ၸိူဝ်းပဵၼ်ပီႈၼွင်ႉတႆး ၼႂ်းတိူင်းၸႄႈၵႅင်း၊ ၼႂ်းမိူင်းယၢင်းၽိူၵ်ႇ၊ တိူင်းတႃႈလိူဝ်ႇ၊ ၼႂ်းမိူင်းယၢင်းလႅင်၊ ၼႂ်းၸိုင်ႈတႆးပွတ်းၸၢၼ်း၊ ၼႂ်းတူၼ်ႈတီး၊ လၢႆးၶႃႈ၊ ၼမ်ႉၸၢင်၊ ၸိုင်ႈတႆးပွတ်းဢွၵ်ႇၶူင်း၊ ၵဵင်းတုင်၊ တႃႈၶီႈလဵၵ်း၊ ၸိုင်ႈတႆးပွတ်းႁွင်ႇ မိူၼ်ၼင်ႇ သႅၼ်ဝီ၊ ၵျွၵ်ႉမႄး၊ လႃႈသဵဝ်ႈ ၸိူဝ်းၼႆႉ ပႃးၸဵမ်ပီႈၼွင်ႉတႆး ၼႂ်းမိူင်းထႆး ၵဵင်းမႆႇ ဝႃႈၼႆ။ ၼႂ်းၸႄႈမိူင်းၶၢင် မိူၼ်ၼင်ႇ ႁူမ်ႈမၢၵ်ႇလၢင်း၊ မိူင်းယၢင်း၊ မိူင်းၵွင်း ၸိူဝ်းၼႆႉၵေႃႈ တေလူင်းႁူပ်ႉထူပ်း။ ၵဵဝ်ႇၵပ်းလွင်ႈၼႆႉ ၽူႈၼမ်းၼႂ်းပႃႇတီႇႁူဝ်သိူဝ်ၵေႃႈၸႂ်ႈ၊ ၽူႈၼမ်းၼႂ်း CSSU ၵေႃႈၸႂ်ႈ ၸၢႆးၼုတ်ႉ မွၵ်ႇလၢတ်ႈၵႂႃႇဝႃႈ ပိူဝ်ႈတႃႇႁၢင်ႈႁႅၼ်းပၢင်ၵုမ်လူင်ၵၢၼ်မိူင်း ၸိူဝ်ႉၸၢတ်ႈတႆး ၵူၼ်းဝၢၼ်ႈၵူၼ်းမိူင်း ၶႂ်ႈလႆႈသင် ႁဝ်းသမ်ႉတေၶႂ်ႈႁဵတ်းၸိူင်ႉႁိုဝ် ၸိူဝ်းၼႆႉ တေလူင်းပိုၼ်ႉတီႈ ႁူပ်ႉထူပ်းပေႃႈမႄႈၵူၼ်းမိူင်းသေ သပ်းၸႅင်ႈတွင်ႈထၢမ်ၵၢင်ၸႂ်ၵၼ် ႁႂ်ႈလႆႈပႃးသဵင်ၵၢင်ၸႂ်ၵူၼ်းမိူင်း။ ပေႃးယဝ်ႉၼၼ်ႉ တေႁဵတ်းပၢင်ၵုမ်လူင်ၵၢၼ်မိူင်း ၸိူဝ်ႉၶိူဝ်းတႆး တီႈဝဵင်းလူင်တူၼ်ႈတီး ဝႃႈၼႆ။ ပိူဝ်ႈတႃႇလူင်းႁူပ်ႉထူပ်းၵူၼ်းဝၢၼ်ႈၵူၼ်းမိူင်းၸိူဝ်းၼႆႉ ၼိုင်ႈၸုမ်းတေဝႆႉႁႅင်းၵူၼ်း 15 ၵေႃႉသေ လူင်းပိုၼ်ႉတီႈ တေၵႂႃႇသပ်းလႅင်းၼႄငဝ်းလၢႆး ၸိုင်ႈမိူင်းႁူမ်ႈတုမ်ဝၼ်းမိူဝ်ႈၼႆႉ ၵဵဝ်ႇၵပ်းလွင်ႈၵၢၼ်ၸိူဝ်ႉၸၢတ်ႈတႆး လွင်ႈမိူင်းတႆး ၵၢၼ်မိူင်း ပၢႆးမၢၵ်ႈမီး လွင်ႈယူႇသဝ်းၵိၼ်သၢင်ႈၵူၼ်းမိူင်းၸိူဝ်းၼႆႉ။ လွင်ႈလူင်းႁူပ်ႉထူပ်းၵူၼ်းဝၢၼ်ႈၵူၼ်းမိူင်းဢၼ်ဝႃႈၼႆႉ ၵူႈမူႇၵူႈၸုမ်းၵေႃႈႁဵတ်းသၢင်ႈယူႇ။ မိူင်းတႆးၼႆႉ သမ်ႉယႂ်ႇသမ်ႉၵႂၢင်ႈ ၶိူဝ်းတႆးၵေႃႈယူႇၽၢတ်ႇၽႄၵၼ်။ ၵွပ်ႈၼၼ် ၶိူဝ်းတႆးတင်းလၢႆၼႆႉ ၶႂ်ႈလႆႈၶႂ်ႈပဵၼ်သင်ၸိူင်ႉႁိုဝ်ၵေႃႈ ၶႂ်ႈႁႂ်ႈၶဝ်ႁၢင်ႈႁႅၼ်း။ ပေႃးဝႃႈႁဝ်းဢမ်ႇႁဵတ်းလွင်ႈမိုတ်ႈၵိုဝ်း ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းၼႆၸိုင် ၵၢင်ၸႂ်ၸိူဝ်ႉၸၢတ်ႈၶိူဝ်းတႆးၼႆႉ ၶႂ်ႈလႆႈၶႂ်ႈပဵၼ်သင်ၼႆၵေႃႈ ၵူဝ်မၼ်းတူၵ်းႁူင်ႈတူၵ်းႁၢႆၵႂႃႇ။ ပၢင်ႁူပ်ႉထူပ်းဝၼ်းထီႉ 11 ထိုင်ဝၼ်းထီႉ 12 လိူၼ်တီႇသႅမ်ႇပႃႇ ပီ 2016 ပူၼ်ႉမႃး တီႈဝဵင်းလူင်တူၼ်ႈတီးၼႆႉ ပိူဝ်ႈတႃႇႁၢင်ႈႁႅၼ်းၶေႃႈလႆႈၸႂ်ၵၢၼ်မိူင်း ပိူဝ်ႈတႃႇၶဝ်ႈႁူမ်ႈပၢင်ၵုမ်လူင် ႁူဝ်ပၢၵ်ႇပီ 21 ပၢင်လူင် ဢၼ်တေၸတ်းႁဵတ်းၵမ်းထူၼ်ႈသွင် ၼႂ်းႁူဝ်ပီ 2017 တေမႃးၼႆႉ ဢၼ်မႃးၶဝ်ႈႁူမ်ႈပၢင်ဢုပ်ႇဢူဝ်းပွၵ်ႈၼႆႉ ၵမ်ႈၼမ်ပဵၼ်လုၵ်ႈၸုမ်း CSSU၊ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS၊ ၵေႃႁူမ်ႈသၢင်ႈၸိုင်ႈတႆး SSJAC ဢၼ်မီးလုၵ်ႈၸုမ်းပႃႇတီႇႁူဝ်သိူဝ် SNLD၊ ပႃႇတီႇမႂ်ႇသုင်ၸိုင်ႈတႆး SSPP၊ ၸုမ်းသိုၵ်းၵူၼ်းမိူင်းသႅင်ၵႅဝ်ႈ၊ ပႃႇတီႇသိူဝ်ၽိူၵ်ႇ SNDP။ လိူဝ်သေၼၼ်ႉ မီးၸုမ်းဢၼ်ႁွင်ႉမွၵ်ႇမႃးၶဝ်ႈႁူမ်ႈ မိူၼ်ၼင်ႇ ပႃႇတီႇတႆးလႅင်၊ ပႃႇတီႇၵွင်ၸႆး ၸိူဝ်းၼႆႉမႃးၶဝ်ႈႁူမ်ႈ ဝႃႈၼႆ။ လႆႈႁူႉၸွမ်းၼႂ်းၶၢဝ်ႇဝႅပ်ႉသၢႆႉပၢင်လူင်ဢွၵ်ႇၼႄ မိူဝ်ႈဝႃးၼႆႉ မီးၼင်ႇၼႆၶႃႈ။ သိုပ်ႇမႃးထႅင်ႈၶၢဝ်ႇ ၽူႈမီးပိုၼ်ႉႁူႉပၢႆးႁၼ် ႁူပ်ႉထူပ်းဢုပ်ႇဢူဝ်းႁၢင်ႈႁႅၼ်း တႃႇၵေႃႇတင်ႈၸၼ်ႉၸွမ်တႆးၼႆၶႃႈ။ လႆႈႁူႉၸွမ်းၼႂ်းၶၢဝ်ႇဝႅပ်ႉသၢႆႉ ပၢင်လူင်ဢွၵ်ႇၼႄ မိူဝ်ႈဝႃးၼႆႉ ဝၼ်းထီႉ 13 လိူၼ်တီႇသႅမ်ႇပႃႇ ပီ 2016။ ဝၼ်းထီႉ 11 ထိုင်ဝၼ်းထီႉ 12 လိူၼ်တီႇသႅမ်ႇပႃႇ ပီ 2016 ၸုမ်းၵေႃတႆး ဢွၼ်ႁူဝ်ၸတ်းႁဵတ်းပၢင်ဢုပ်ႇဢူဝ်း တီႈႁူင်းႁႅမ်း သၵၢႆးဝိဝ်း ၸႄႈဝဵင်းလႃႈသဵဝ်ႈသေလႄႈ ၶပ်းၶိုင်ႁၢင်ႈႁႅၼ်း တႃႇၵေႃႇတင်ႈၸၼ်ႉၸွမ်တႆး။ တီႈပၢင်ၵုမ်ၼၼ်ႉ မီးၽူႈလွင်ႉလႅၼ်ႇ မိူၼ်ၼင်ႇ ၸဝ်ႈၶူးသုၶမ်း၊ တွၵ်ႇတႃႇၸၢႆးၼေႃႇၶိူဝ်း၊ ၶူးပူင်သွၼ်လူင် လုင်းၸၢႆးၾႃႉ၊ တွၵ်ႇတႃႇၸၢႆးဢူး၊ တွၵ်ႇတႃႇၸၢႆးသၢင်ႇဢၢႆႈ ဢိၵ်ႇတင်း သင်ၶၸဝ်ႈ ၽူႈယႂ်ႇၵူၼ်းလူင်လႄႈ ၸုမ်းတူင်ႇဝူင်းၵူၼ်း ၵမ်ႈၽွင်ႈ ၶဝ်ႈႁူမ်ႈမွၵ်ႈ 40 ၵေႃႉၼႆၶႃႈ။ ဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈ တႃႇတေၵေႃႇတင်ႈ ၸၼ်ႉၸွမ်တႆး ဝႃႈတေၵေႃႇတင်ႈတီႈလႂ်၊ တေပူင်သွၼ်ၸိူင်ႉႁိုဝ်၊ တေႁပ်ႉလုၵ်ႈႁဵၼ်းၸိူင်ႉႁိုဝ်၊ လုၵ်ႈႁဵၼ်းတေလႆႈသဵင်ႈၵႃႈၸႂ်ႉၸၢႆႇၸိူင်ႉႁိုဝ် ၸဵမ်ၸိူဝ်းၼႆႉ။ ၸၢႆးၽူင်းၶွင်ႇ ၽူႈၵပ်းသၢၼ်ၵေႃႇတႆး လၢတ်ႈဝႃႈ မိူဝ်ႈလဵဝ် ႁဝ်းၶႃႈ တိုၵ်ႉဢုပ်ႇဢူဝ်းၵၼ်ယူႇ၊ ပႆႇမီးၶေႃႈတႅပ်းတတ်းသင်။ ဝူၼ်ႉဝႃႈ ပေႃးၵေႃႇတင်ႈၵေႃႈ တေၵေႃႇတင်ႈတီႈလႃႈသဵဝ်ႈ ဢမ်ႇၼၼ်ၵေႃႈ ၵႃလိ။ တွၼ်ႈတႃႇၶူးသွၼ်မၼ်းတႄႉ ႁဝ်းၶႃႈ တေၵပ်းသိုပ်ႇတင်း ၸၼ်ႉၸွမ်ၼွၵ်ႈမိူင်း လၢႆတီႈ မိူၼ်ၼင်ႇ ၸၼ်ႉၸွမ်ၵဵင်းမႆႇ၊ ၸၼ်ႉၸွမ်ၽယပ်း၊ ၸၼ်ႉၸွမ်မိူင်းဢိင်းၵလႅၼ်ႇ၊ ယဝ်ႉၵေႃႈ ၵူၼ်းၼႂ်းၸုမ်းႁဝ်း ဢၼ်ယဝ်ႉၸၼ်ႉၸွမ်ၼွၵ်ႈမိူင်း ၸိူဝ်းၼႆႉ မႃးပူင်သွၼ်ပၼ် ယိူင်းဢၢၼ်းၼင်ႇႁိုဝ် ၵူၼ်းၼုမ်ႇ ပေႃးတေမီးတိုဝ်ႉတၢင်း ႁဵၼ်းဢဝ်ပၢႆးပိင်ႇၺႃႇၵႂႃႇ ဝႃႈၼႆ။ ၸၼ်ႉၸွမ်တႆးၼႆႉ မိူဝ်ႈၵွၼ်ႇ ဢမ်ႇတွၼ်ႉယၢမ်ႈမီးမႃး။ ဢၼ်ႁၢင်ႈႁႅၼ်း တေၵေႃႇသၢင်ႈပွၵ်ႈၵမ်းၼႆႉ တေလႆႈဝႃႈ ပဵၼ်ၸၼ်ႉၸွမ်တႆး လင်ႁႅၵ်ႈ ၼႂ်းၵၢၼ်ႁဵၼ်းၵၢၼ်သွၼ် လေႃးၵီႇ။ ၸၢႆးၽူင်းၶွင်ႇ သိုပ်ႇလၢတ်ႈထႅင်ႈဝႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶႃႈ ဢွၼ်ၵၼ်သႂ်ႇၸႂ်လႄႈ ပၼ်ႁႅင်း ပၢႆးပိင်ႇၺႃႇၼမ်ၼမ်။ ယွၼ်ႉဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈဢဝ်တၢင်းႁူႉတၢင်းႁၼ် ၶေႉၶဵင်ႇၵၼ်ယဝ်ႉ။ ၼင်ႇႁိုဝ်ႁဝ်းပေႃးတေၶိုတ်းၸၼ်ႉ လုမ်ႈၾႃႉပဵင်းပိူၼ်ႈၼၼ်ႉ ႁႂ်ႈဢွၼ်ၵၼ်လဵပ်ႈႁဵၼ်းဢဝ်တၢင်းႁူႉၵၼ်ၼမ်ၼမ်သေၵမ်း ဝႃႈၼႆ။ ၸုမ်းၵေႃႇတႆးၼႆႉ ၵေႃႇတင်ႈမႃးမိူဝ်ႈပီ 1999 ပူင်သွၼ်ယုၵ်ႉမုၼ်းၼမ်ႉၵတ်ႉၵူၼ်းၼုမ်ႇ မိူၼ်ၼင်ႇ ၵၢၼ်ၶၢဝ်ႇ ၵၢၼ်မိူင်း ၵၢၼ်တူင်ႇဝူင်းၵူၼ်း လိၵ်ႈဢိင်းၵလဵတ်ႈ ၸဵမ်ၸိူဝ်းၼႆႉ။ လိူဝ်ၼၼ်ႉ ၶပ်းၶိုင်ပၼ်ႁႂ်ႈလုၵ်ႈႁဵၼ်းလႆႈတိုဝ်ႉတၢင်းၵႂႃႇႁဵၼ်းၼွၵ်ႈမိူင်း ၸိူဝ်းပွၵ်ႈမႃးၸွႆႈ တူင်ႉၼိုင်ၼႂ်းၸုမ်းၶိုၼ်း မီး 30 ပၢႆယဝ်ႉ ဝႃႈၼႆ။ ၸၼ်ႉၸွမ်ပုတ်ႉထတႄႉ ၸဝ်ႈၶူးလူင် တွၵ်ႇတႃႇ ၶမ်းမၢႆ ထမ်ႇမသႃႇမိ ပဵၼ်ၵဝ်ႉၵၼ်းသေ ပုၵ်းတင်ႈဝႆႉ တီႈဝဵင်းတူၼ်ႈတီး မိူဝ်ႈႁူဝ်ပီ 2016 ၼၼ်ႉယဝ်ႉၼႆၶႃႈ။ လႆႈႁူႉၸွမ်းၼႂ်းၶၢဝ်ႇဝႅပ်ႉသၢႆႉ ပၢင်လူင်ဢွၵ်ႇၼႄ မိူဝ်ႈဝႃးၼႆႉ မီးၼင်ႇၼႆၶႃႈ။ သိုပ်ႇမႃးထႅင်ႈ ၶၢဝ်ႇၾႆးမႆႈႁိူၼ်း တီႈဝၢၼ်ႈပႃႇလဵပ်ႈ ၸႄႈဝဵင်းၼမ်ႉၸၢင် ၵူၼ်းတၢႆၵိုၵ်းႁိူၼ်း သၢမ်ၵေႃႉၼႆၶႃႈ။ လႆႈႁူႉၸွမ်းၼႂ်းၶၢဝ်ႇဝႅပ်ႉသၢႆႉ ပၢင်လူင်ဢွၵ်ႇၼႄ ဝၼ်းမိူဝ်ႈၼႆႉ ဝၼ်းထီႉ 14 လိူၼ်တီႇသႅမ်ႇပႃႇ ပီ 2016 ၵိူတ်ႇပဵၼ်ၽေးၾႆးမႆႈ တီႈဝၢၼ်ႈပႃႇလဵပ်ႈ ၼႂ်းဢိူင်ႇမၢၵ်ႇမူင်ႈမူၼ်း ၼႂ်းၸႄႈဝဵင်းၼမ်ႉၸၢင် ၸဝ်ႈႁိူၼ်းၼၢင်းယိင်း တင်းလုၵ်ႈယိင်းဢွၼ်ႇ ဢိၵ်ႇလၢၼ်ယိင်းၵေႃႉၼိုင်ႈ တၢႆၵိုၵ်းႁိူၼ်း သၢမ်ၵေႃႉၼႆၶႃႈ။ ၼႂ်းဝၼ်းထီႉ 13 မိူဝ်ႈဝႃးပူၼ်ႉမႃးၼၼ်ႉ ယၢမ်းၵၢင်ၶိုၼ်း ၵိူတ်ႇပဵၼ် ၾႆးမႆႈႁိူၼ်းပႅၼ်ႈသွင်ၸၼ်ႉ တီႈဝၢၼ်ႈပႃႇလဵပ်ႈ ၼႂ်းဢိူင်ႇမၢၵ်ႇမူင်ႈမူၼ်း ၸႄႈဝဵင်းၼမ်ႉၸၢင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း။ ႁိူၼ်းဢၼ်ၾႆးမႆႈၼႆႉ ပဵၼ်ႁိူၼ်းၼၢင်းၼေႇ ဢႃႇယု 50 ပီ။ ယွၼ်ႉပိူဝ်ႈၾႆးမႆႈသေ ပႃႈၼေႇ တင်းလုၵ်ႈယိင်းၼၢင်းမူၺ် ဢႃႇယု 13 ပီ တင်းလၢၼ်ယိင်းမၼ်း ၼၢင်းႁွမ် ဢႃႇယု 12 ပီ လႆႈတၢႆၵိုၵ်းႁိူၼ်းၵႂႃႇ ဝႃႈၼႆ။ ၵူၼ်းၵေႃႉလႆႈၵႂႃႇႁွတ်ႈတီႈႁိူၼ်းၾႆးမႆႈ ၸၢႆးဢွင်ႇ လၢတ်ႈဝႃႈ ၾႆးတႄႉမႆႈမိူဝ်ႈဝႃး 11 မူင်းၵၢင်ၶိုၼ်း။ ၽွင်းၾႆးမႆႈၼၼ်ႉ ၶဝ်သမ်ႉၼွၼ်းလပ်းဝႆႉ။ ၶဝ်တေၵႂၢင်သေ ႁႃတၢင်းဢွၵ်ႇႁိူၼ်းဢမ်ႇႁၼ်လႄႈ ႁဵတ်းႁႂ်ႈၾႆးမႆႈၵိုၵ်းႁိူၼ်းၵႂႃႇၵေႃႈပဵၼ်လႆႈ။ ႁိူၼ်းၶဝ်ပဵၼ်ႁိူၼ်းပႅၼ်ႈသွင်ၸၼ်ႉ၊ တႂ်ႈလၢင်ႈႁိူၼ်းမီးၸၢၵ်ႈထႆ လူတ်ႉၶိူင်ႈ လူတ်ႉထိပ်ႇ လႄႈ ၶိူင်ႈၶူဝ်းၶွင် ဢၼ်ဝႆႉၵိုၵ်းတႂ်ႈလၢင်ႈႁိူၼ်းၸိူဝ်းၼႆႉ ၾႆးမႆႈပႃးတင်းသဵင်ႈ ဝႃႈၼႆ။ လွင်ႈတၢင်းၾႆးမႆႈၼႆႉ ပဵၼ်ယွၼ်ႉၶိူင်ႈၾႆးၾႃႉ ၸႂ်ႉႁႅင်းလႅတ်ႇ သူဝ်ႇလႃႇ ဢၼ်ၸႂ်ႉၵိုၵ်းပႅတ်ႉထရီႇၼၼ်ႉႁိုဝ် ဢမ်ႇၼၼ်ၵေႃႈ ဢဝ်ၾူင်းသၢင်ႈၾႆးဝႆႉသေလႄႈ ၶိူင်ႈၾူင်းတႅၵ်ႇလႄႈ ၾႆးမႆႈႁိုဝ်တႄႉၵေႃႈ ဢမ်ႇလႆႈႁူႉ။ ၾႆးၵိုင်ႉၵၢင်ႉ မႆႈဝႆးလိူဝ်ႁႅင်း မွၵ်ႈၶိုင်ႈၸူဝ်ႈမူင်းၵူၺ်း မႆႈမူတ်းယဝ်ႉ။ ၽွင်းၾႆးမႆႈၼၼ်ႉ သေႃႉႁႃၸဝ်ႈႁိူၼ်းၵေႃႈဢမ်ႇႁၼ်၊ ၽိူဝ်ႇၾႆးမွတ်ႇယဝ်ႉ ၸင်ႇႁၼ်မႅၼ်ႈၶဝ်ၼႂ်းၾႆး။ လွင်ႈၶဝ်သၢမ်ၵေႃႉ မႄႈလုၵ်ႈၼၢႆးလၢၼ် တၢႆၵိုၵ်းၵၼ်ဝႆႉၼႆႉ ပဵၼ်ၸႂ်ဢမ်ႇလီၸွမ်းတႄႉတႄႉၼႆၶႃႈ။ ပႃႈၼေႇၼႆႉ ပဵၼ်မႄႈမၢႆႈ ၸဝ်ႈၽူဝ်တၢႆမိူဝ်ႈ 2-3 ပီပူၼ်ႉမႃး မီးလုၵ်ႈယိင်းႁူမ်ႈၵၼ်သၢမ်ၵေႃႉ။ လုၵ်ႈယိင်းလူင် ၸိုဝ်ႈၼၢင်းၶမ်း ၵႂႃႇႁဵတ်းၵၢၼ်မိူင်းထႆး မီးတင်းမိူင်းၵွၵ်ႇ ၵုင်းထဵပ်ႈ။ လုၵ်ႈယိင်းၵေႃႉၵၢင် ၼၢင်းလႃႉယုင်ႇ ႁဵတ်းၵၢၼ်မီးတီႈၵဵင်းမႆႇ။ လုၵ်ႈယိင်းလိုၼ်း ၵေႃႉဢႃႇယု 13 သမ်ႉလႆႈတၢႆၵိုၵ်းတီႈႁိူၼ်းၵႂႃႇၸွမ်းၵၼ်။ ၵေႃႉပဵၼ်လၢၼ်ယိင်း ၼၢင်းႁွမ် ဢၼ်လႆႈတၢႆၵႂႃႇၸွမ်းၵၼ်ၼႆႉသမ်ႉ ၸိုဝ်ႈပေႃႈပဵၼ်ၸၢႆးၶမ်း ၸိုဝ်ႈမႄႈၼၢင်းသူၺ်ႇဢိင်ႇ။ ပေႃႈမႄႈမၼ်းၼၢင်း ၵႂႃႇဢဝ်ၶဝ်ႈၵၢပ်ႇ တၢင်းလွႆထၢတ်ႈ ဝၢၼ်ႈႁႅင်ႈ တၢင်းဢွၵ်ႇတဵင်းသေ ၽၢၵ်ႇလုၵ်ႈယိင်းၶဝ်ဝႆႉတီႈ ပႃႈၼၢင်းၼေႇ။ ၸၢႆးဢွင်ႇလၢတ်ႈၼင်ႇၼႆ။ ၵဵဝ်ႇၵပ်းလွင်ႈၾႆးမႆႈႁိူၼ်း မီးၵူၼ်းလူႉတၢႆၼႆႉ ဝၼ်းထီႉ 14 ဝၼ်းမိူဝ်ႈၼႆႉ ၵၢင်ၼႂ် ၸုမ်းသိုၵ်းၵူၼ်းမိူင်းမၢၵ်ႇၵႅင်း လူင်းၵႂႃႇၵူတ်ႇထတ်းတူၺ်း လွင်ႈလူႉသုမ်းလႄႈ ပၼ်တၢင်းၸွႆႈထႅမ် လွင်ႈၵၢၼ်ႁႅၼ်းလူႇႁႅၼ်းတၢၼ်းဢိၵ်ႇ တႃႇတေလုမ်းလႃးၽဝ်ႇၶၢပ်ႈတူဝ် ၸိူဝ်းၼႆႉ။ ဝၢၼ်ႈပႃႇလဵပ်ႈ ဢိူင်ႇမၢၵ်ႇယၢင်းမူၼ်း ၸႄႈဝဵင်းၼမ်ႉၸၢင်ၼႆႉ မီးၽၢႆႇၸဵင်ႇၸၢၼ်းဝၼ်းဢွၵ်ႇ ဝဵင်းၼမ်ႉၸၢင် ယၢၼ်မွၵ်ႈ 3 လၵ်းၼႆၶႃႈ။ လႆႈႁူႉၸွမ်း ၼႂ်းၶၢဝ်ႇဝႅပ်ႉသၢႆႉပၢင်လူင် ဢွၵ်ႇၼႄဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၶၢဝ်ႇ ၸုပ်ႈသွင် ပုၼ်ႈၼႃႈၶမ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင်တႆးလွတ်ႈလႅဝ်းၶႃႈ ၼႂ်းၶၢဝ်းယၢမ်း 18 မူင်း တေႃႇထိုင် ၼႂ်းၶၢဝ်းယၢမ်း 21 မူင်း ၵူႈၶမ်ႈၼၼ်ႉယူႇၼႆၶႃႈ။ သင်ဝႃႈၶႂ်ႈၵပ်းသိုပ်ႇမႃးတီႈ ႁူင်းပွႆႇသဵင်ႁဝ်းၶႃႈၵေႃႈ ၵပ်းသိုပ်ႇလႆႈတၢင်းမၢႆၾူၼ်း 080-122-7204 ၼႂ်းၶၢဝ်းယၢမ်း ၵၢင်ၼႂ် 9 မူင်းထိုင် 11 မူင်းၼၼ်ႉ ႁဝ်းၶႃႈ ပႂ်ႉႁပ်ႉတႅၼ်းပီႈၼွင်ႉၶဝ် ၵပ်းသိုပ်ႇမႃးၼၼ်ႉယူႇၼႆၶႃႈ။ မႂ်ႇသုင်ၶႃႈ။